သိၵႅင်းၵေႃႈ သိၵႅင်းဢဝ်၊ ဢိူင်ႇဢၢင်ၵေႃႈ ဢိူင်ႇဢၢင်ယဝ်ႉ။ တူၵ်းလႆႈၵူႈတီႈ ၵူႈတီႈ မိူဝ်ႈၽွင်းၼၼ်ႉ ပေႃးၼႆၸိုင် လေႃးၽ ဢၼ်မီးသႃႇယႃႇၼိူဝ်မၼ်းၵေႃႈ ဢမ်ႇမီးဢိတ်း၊ တေႃးသ ဢၼ်ၸႃႉၼိူဝ်မၼ်းၵေႃႈ ဢမ်ႇမီး၊ ဢၼ်လီၼိူဝ်မၼ်းၵေႃႈ ဢမ်ႇမီးဢိတ်း၊ မေႃးႁ ဢၼ်ဢမ်ႇႁူႉၼၼ်ႉၵေႃႈ ဢမ်ႇမီး၊ သမ်ႉပေႃးႁူႉယဝ်ႉ။ ပေႃးႁူႉယူႇၵႃႈၼၼ်ႉယဝ်ႉ မၼ်းလႆႈပဵၼ်ၸႂ်ဢလေႃးၽ။ ဢၼႆႉဢမ်ႇ၊ လေႃးၽၵေႃႈ လေႃးၽၼၼ်ႉၼေႃႈ၊ သႃႇယႃႇၵျိူၵ်ႈႁၵ်ႉၼၼ်ႉၼေႃႈ။ ဢတေႃးသ ဢၼႆႉၵေႃႈဢမ်ႇဢဝ်၊ တေႃးသၵေႃႈဢမ်ႇမီးဢဝ်၊ လေႃးၽၵေႃႈဢမ်ႇမီးဢဝ်၊ မေႃးႁ ဢၼ်ဢမ်ႇႁူႉၼၼ်ႉၵေႃႈဢမ်ႇမီးဢဝ်။ ႁူႉသႂ်ႇ ႁူႉသႂ်ႇ ပေႃးၼႆၸိုင် ၵႃႈတီႈၼၼ်ႈ ဢၼ်တေၽုတ်းၵႄႇပဵၼ်မႃးလႆႈ ၵမ်ႇမပထ ဢၼ်ဝႃႈလႄႈ ဢၼ်လီၵေႃႈ မၼ်းဢမ်ႇတၼ်းၵႄႇပဵၼ်လႆႈ၊ ဢၼ်ၸႃႉၵေႃႈ မၼ်းဢမ်ႇတၼ်းၵႄႇပဵၼ်လႆႈ။ မွတ်ႇၵႂႃႇ မွတ်ႇၵႂႃႇ သင်ပဵၼ်ၸိူဝ်ႉၽၼ်းၼႆႉ ပဵၼ်ဢၼ်ၼုမ်ႇဢၼ်ၼႆႉ မွတ်ႇၸွမ်း မွတ်ႇၸွမ်း။ ၸင်ႇဝႃႈ သြႃႇၶဝ်ၸဝ်ႈ တေဢၢပ်ႈပျႃး သြႃႇၶဝ်ၸဝ်ႈ မၢင်ၸဝ်ႈ မၢင်ၸဝ်ႈၼၼ်ႉၼႃႇ ၸင်ႇဝႃႈ ႁဵတ်းၸိူင်ႉၵႃပႂ်ႉႁူးမႅင်းမဝ်ႈၼေႃႈ။ ပေႃးမႅင်းမဝ်ႈၽုတ်းဢွၵ်ႇမႃး ဝႃႈၼႆ ပႂ်ႉသၵ်းဢဝ် သၵ်းဢဝ် ဢိမ်ႇတွင်ႉၼႆ ဝႃႈ ႁဝ်းၵေႃႈ လူဝ်ႇတွင်းၽွင်းပႅတ်ႈ ၸူဝ်ႈပဵၼ်ပၢၼ်ၸိူင်ႉၼၼ်ယဝ်ႉ။ တွင်းသႂ်ႇ တွင်းသႂ်ႇၼၼ်ႉ ၼမ်မႃး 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 တိၵ်းတိၵ်း ပေႃးၼႆ ၵႃႈတီႈၼႆႈၼႆႉ တတဵင်ႇၵ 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 လေႃးၵၼိပ်ႉပၢၼ်ႇ တတဵင်ႇၵၼႆႉ ပဵၼ်မႃးၵႃႈၼႆႈယဝ်ႉ။ ႁဵတ်းသင်ဢၼ်လႂ်လႃႇ ၼိပ်ႉပၢၼ်ႇ လေႃးၵၼိပ်ႉပၢၼ်ႇၼႆႉ ပေႃးဝႃႈၼႆ ၼႃႇ ပေႃးပဵၼ်လေႃးၽ တေႃးသ မေႃးႁ ပဵၼ်လေႃးၵၼႆယဝ်ႉ ဢလေႃးၽ တေႃးသ မေႃးႁ မွတ်ႇၶျုၵ်ႈ ယိမ်းၵႂႃႇ ယိမ်းၵႂႃႇ ပဵၼ်ၵမ်း ပဵၼ်ၵမ်းၼႆႉ ဢၼ်ၼၼ်ႉပဵၼ် ဢလေႃးၽ တေႃးသ မေႃးႁ ၸင်ႇဝႃႈ ၸႂ်ၼႆႉ မၼ်းမိူၼ်ၸိူင်ႉ ၽြႃးရႁၼ်းတႃႇၶဝ်ၸဝ်ႈပဵၼ်ၼၼ်ႉ။ ၵၢၼ်ႁဝ်းတွင်းၼႆႉ တြႃးၵိရိယႃႇ ၸႂ်ၼႆႉ ၽုတ်းပေႃႇပဵၼ်မႃး ၸွမ်းၼင်ႇတြႃးၵိရိယႃႇၼၼ်ႉလႄႈ ၸႂ်ၵိရိယႃႇတႄႉတႄႉ ၽြႃးရႁၼ်းတႃႇၶဝ်ၸဝ်ႈပဵၼ်ၼေႃႈ။ ၵူၺ်းၼႃႇ ၸိူင်ႉၶဝ်ၸဝ်ႈပဵၼ် ႁဝ်းလႆႈၵေႃႈ ၼႂ်းၼႆႉ လေႃးၵ လေႃးၵၼိပ်ႉပၢၼ်ႇ ႁဝ်းၵေႃႈလႆႈမႃးၵႃႈၼႆႉ ပဵၼ်ၵမ်း ပဵၼ်ၵမ်းၼႃႇ ၸိူဝ်ႉမၢၵ်ႈၸိူဝ်ႉၽူဝ်ႇၼႃႇ တူၵ်းမႃးၵႃႈၼႆႉယဝ်ႉဢႃႈ။ မႃးထႅင်ႈၵမ်းၼႆႉ တပထႃႇလူင်သုင် တပထႃႇလူင်သုင် ၵုင်ႇလေႃး တွႃႇရေႇတု တွႃႇယ ၶျွၵ်ႉပႃႇတၵႃႇ ၶျွၵ်ႉပွၵ်ႇတူၼႆႉ တမုတေႃး ၸွင်ႇသေႃးဢတေႃး တေႃးတုတိ ရၵ်ႉၶိတေႃးတိ ၸွင်ႇသေႃးဢတေႃး တုႁူႉ ပႁုသတိ ၸိုင်ႇၸႂ်မႃးတူၺ်း သဝပီတတိ ဢၼ်ဝႃႈၼၼ်ႉ ၵႃႈၼႂ်းၼႂ်းၽၵ်းတူဝေႃးၶူးၼႆႉၵေႃႈ ပေႃးႁၼ်ၼႆၵေႃႈ ႁၼ်ယဝ်ႉ သုမ်ႉတၢဝ်းၶိုၼ်းသေ ယႃႇပေၵႂႃႇၸဵၼ်းၸႃးယူႇ။ ဢၼ်ဝႃႈ ၵမ်ႈၽွင်ႈ မၢင်သြႃႇၶဝ်မႃးသွၼ်တွင်းထၢမ်ထွမ်ႇဝူၼ်ႉ ထၢမ်မႃးၼႆ ပေႃးပႃးၸႂ်ဝူၼ်ႉ မၼ်းၶၢတ်ႇလႆႈ။ ယႃႇပေဝူၼ်ႉသင်ဝႃႈ တေႃႇတႄႉႁႃႉ တႄႉဝႃႈ မိူဝ်ႈၵႆႈၼၼ်ႉ ပႃႈၼႃႈပႃႈလင် ယႃႇဝူၼ်ႉသင် ၼႂ်းၵၢင်တွင်းတႅင်ႇမၢတ်ႈ တေႃႇတႄႉႁူႉၵွႆးသတိ တွႆႇတွင်းသွႆး ယႃႇၶၢတ်ႇပႅတ်ႈၼွင်ႉ ပေႃးႁဵတ်းပိူင်ၼၼ် တၵ်းလႅင်းႁၼ်တၼ်းဢၼ်ၼိပ်ႉပၢၼ်ႇထၢတ်ႈၼႆႉ တေႁၼ်လႅင်း လႅင်းႁၼ်မႃးယဝ်ႉ။ တွင်းသႂ်ႇ တွင်းသႂ်ႇ ပေႃးၼႆ ၼႂ်းၽၵ်းတူဝေႃးၶူးၼႆႉ ပေႃးႁၼ်ၵေႃႈႁၼ်ယဝ်ႉ ပေႃးယိၼ်းၵေႃႈယိၼ်းယဝ်ႉ ယိၼ်းယဝ်ႉ ယိၼ်းယဝ်ႉၼႃႇ ၵႃႈတီႈၼႆႈၼႆႉ သႃႇယႃႇၼိူဝ်မၼ်းၵေႃႈဢမ်ႇမီး ၵႃႈတီႈၶူႈၼင်ၵေႃႈ ပေႃးမဵၼ်မႃးၵေႃႈမဵၼ်ယဝ်ႉ မဵၼ်ယဝ်ႉလႄႈ ပေႃႇမႃးၵႃႈၼႆႈ ဢၼ်တၼ်းဝူၼ်ႉ ဢၼ်ၼၼ်ႉ ဢၼ်ၼၼ်ႉၵေႃႈ ဢမ်ႇတၼ်းဝူၼ်ႉ။ ၸိူင်ႉၶဝ်ၸေႃႉသၢၼ်ၸုၵ်းမႃးလႄႈ သင်ၼႆ တူၺ်းဢဝ်ႁၼ်ဢဝ် ယုၵ်ႉၵေႃႈယိုၼ်းဢဝ် ထီႉဢဝ်ၼႆႉ ၸႃႉၵႂႃႇယၢမ်း ၵျၢင်ႉၵမ်မႃး ၸိူဝ်းၵႂႃႇယၢမ်း ၵျၢင်ႉၵမ်မႃးလႄႈ ၵျၢင်ႉၵမ်မႃး ၽႂ်မၼ်းၼေႃႈ ႁင်းၽႂ်မၼ်းၼႃႇ တၵႃႇယိင်းၸၢႆးၶဝ် လုၵ်ႈယိင်းလုၵ်ႈၸၢႆးၶဝ် ပေႃႈမႄႈၶဝ် တင်းမူတ်းတင်းသဵင်ႈ ႁဝ်းသြႃႇၵေႃႈ မႃးပဵၼ်လုၵ်ႈၼွင်ႉတပႄး မႃးပဵၼ်ပေႃႈပဵၼ်မႄႈ မႃးပဵၼ်ၼွင်ႉပဵၼ်ၼုင်ႈ မႃးပဵၼ်လုၵ်ႈၸၢႆးလုၵ်ႈယိင်းၼၼ်ႉသေ ၼႂ်းၸႂ်ၼႆႉ ပဵၼ်ၼၼ်လႄႈ ပဵၼ်ၼၼ်ဝႆႉဢႃႈ မိူၼ်ၼင်ႇလုၵ်ႈၸၢႆးလုၵ်ႈယိင်းၼၼ်ႉသေ ယိၼ်းဢဵတ်းလူၼႃႇ ဢဵတ်းလူၼႃႇ ႁဝ်းမႃးၺႃးၼႆလႄႈ သမ်ႉဢဝ်ၼႆ ပေႃးၼႆၸိုင် ပီႈၸႂ်ပီႈၶေႃး ၶႂ်ႈဢဝ်ၶွၼ်ႉပႅပ်ႉသႂ်ႇ ပႅပ်ႉသႂ်ႇဢဝ်ၼႃႇ။ ႁဝ်းပေႃးတၢၼ်ႇလီလႆႈယဝ်ႉ သမ်ႉလႆႈၼႆ မၼ်းၵေႃႈဢဝ်ၶွၼ်ႉၼၼ်ႉ ပႅပ်ႉသႂ်ႇ ပႅပ်ႉသႂ်ႇၼၼ်ႉၼႃႇ။ မႂ်းပဵၼ်ႁိုဝ် ၶႂ်ႈဝႃႈၼႆ ႁင်းမၼ်းၼၼ်ႉၼႃႇ။ ၵျၢင်ႉၵမ်ၵႂႃႇ ၵျၢင်ႉၵမ်ၵႂႃႇ ၼႆဝႃႈ ရၵ်ႉၶိတေႃးတိ ၸင်ႇသေႃးတေႃးတု ၼႆ သူၵေႃႈၼႆႉ ဢႃႇယဝ်ႉ သႂ်ႇယဝ်ႉ ဢူမ်ဢဝ်ယဝ်ႉ ဢိုၼ်ယဝ်ႉၼႆ ၶႂ်ႈဢဝ်ဝၢၼ်ႇၼၼ်ႉ မႃးသႂ်ႇဝၢၼ်ႇၼႆႉၵူၺ်းလူင် သၢၼ်ၸုၵ်းၼၼ်ႉၵေႃႈ ၶဝ်ႈၵိုမ်းလူင်ၼၼ်ႉၵေႃႈ တူၺ်းယဝ်ႉ ႁၼ်ယဝ်ႉ ယုၵ်ႉဝႆႉ ၸေႃႉယဝ်ႉ မႃးယဝ်ႉ ထွၵ်ႇယဝ်ႉ ထွၵ်ႇယဝ်ႉ ယမ်ႉယဝ်ႉ ဢိုၼ်ယဝ်ႉ တုၵ်ႉၵႂႃႇယဝ်ႉၼႆ ၸွမ်းတူၺ်းဢႃႈ ၵႃႈတီႈၼႆႈၼႆႉ ဝၢၼ်ၵႃႈယဝ်ႉ ဝၢၼ်ၵႃႈယဝ်ႉ မၼ်းၵမ်ၵဝ်ၶႃႈ ၵိၼ်လႆႈ မၼ်းမဵၼ်ၼႃႇ မိူၼ်ႁၢၵ်ႈလႄႈၵေႃႈမီးၼႃႇ ယေႃးၵီႇႁဝ်း တၢင်းမိူင်းၼွင် ဢမ်ႇႁူႉတၢင်းၼႆႉတႄႉၼႃႇ မိူၼ်ႁၢၵ်ႈၵေႃႈ ၶႃႈဢမ်ႇၵိၼ်လႆႈ ဢၼ်ၼႆႉ သူင်ႇဢဝ်ၶႃႈၼႆႉၵေႃႈမီးဢႃႈ ဢလူဝ်း မီးၵူႈၼမ်ႉလၢႆးလၢႆး ႁဝ်းၵေႃႈ မၢတ်ႈပဵၼ်ၸိူင်ႉလုၵ်ႈယိင်းဝႃႈၼေႃႈ ၼၼ်ႉ ဢွမ်ဢွမ်ပႅင်းပႅင်း မိူဝ်ႈလဵဝ် ၶႂ်ႈၵိၼ်သင် မၼ်းၼႆႉ ယေႃးၵီႇ ၶႂ်ႈၵိၼ်သင်လႃႇ ပေႃးၼႆ လူဝ်ႇသင် လူဝ်ႇသင် ၵမ်းၵဵဝ်ႇၵဵဝ်ႇ မိူၼ်ၼင်ႇလူႇဢွၼ်ႇလႅင်ဢႃႈ ဢူဝ်း မႄႈဢိူၺ်း ၶၢတ်ႇၸႂ်တႄႉတႄႉ ၵဝ်ငၢႆးၼႆ ပေႃးပဵၼ်မႃးတီႈတူဝ်ၼႆၵေႃႈ ပေႃးၶူမ်းမႃး ၶူမ်းမႃး ပေႃးၵၢႆႇၵေႃႈၵၢႆႇ ပေႃးၶုၵ်းၸႂ်လႆႈ ၶုၵ်းၸႂ်လႆႈ ၶုၵ်းၸႂ်လႆႈၼႆ ၶိင်းၼႃႇ ဢႃႇယုႁူၵ်းပႃးၼႆ ပေႃးၼႆၸိုင် တမုတေႃး ၸင်ႇသေႃးတေႃးတုတိ ရၵ်ႉၶိတေႃးတိ ၸင်ႇသေႃးတေႃးတုႁူႉယုၺ်ႇ ပဵၼ်ၵူၼ်းပႂ်ႉထိင်းဝႆႉၼႆသေလႄႈ ပႁုသတိ သင်ၸိူဝ်ႉမႃးတူၺ်း သူႁႃပီတလီ ၽႂ်ဝႃႈ ၽြႃးပဵၼ်ၸဝ်ႈဝႃႈယဝ်ႉ။ ၼႆႉတီႈၶၢတ်ႇမီးၵႃႈလႂ်ၼႆ တီႈဢၼ် ၵႃႈတီႈဢၼ်ဝႃႈ ၵမ်ႇမပထ ဢမ်ႇတၼ်းပဵၼ်မိူဝ်ႈၵႆႈၼၼ်ႉယဝ်ႉ ပဵၼ်သင်ဝႆႉလႃႇ ပဵၼ်ၸႂ်ၵိရိယႃႇ ပဵၼ်ၵိရိယႃႇဝႆႉၵႃႈၼၼ်ႉ ႁင်းမၼ်းယဝ်ႉယဝ်ႉဝႃႈ ပဵၼ်ၵိရိယႃႇဝႆႉႁင်းမၼ်းၵႃႈၼၼ်ႉ။ ပေႃးလိူဝ်သေၼၼ်ႉယဝ်ႉ ပေႃးၼႆ ၵုသူဝ်ႇလႄႈ ဢၵုသူဝ်ႇ ၶႃတိုၼ်းႁိမ်ၵၼ်ပဵၼ်တႃႇသေႇ ႁိမ်ၵၼ်ပဵၼ်တႃႇသေႇ။ ၵုသူဝ်ႇၼႆႉ ပေႃးဢမ်ႇတင်ႈၸႂ်ႁဵတ်း ဢမ်ႇပဵၼ်လႆႈ။ ဢၵုသူဝ်ႇၼႆႉတႄႉ ဢမ်ႇတင်ႈၸႂ်ႁဵတ်းၵေႃႈ ပဵၼ်ယူႇသေႇသေႇ။ မိူၼ်ႁိုဝ်ၼႆႉ ၽွင်ႈ တေႃႇပီၼႆႉ ထူးသၢၼ်းမႃး ပီၵၢႆၼေႃႈ မေႃႇတေႃႇဢၼ်ဝႃႈလႄႈ ႁိူဝ်းထၢတ်ႈၼၼ်ႉ လႅၼ်ႈၶိုၼ်ႈၸွမ်းၼမ်ႉၼၼ်ႉ လႄႈသင်၊ ႁိူဝ်းဢၼ်ၽၢႆးဢဝ်ၵၢပ်ႇၽၢႆးဢဝ်ၸိူင်ႉၼၼ်ၵေႃႈ လႄႈသင်၊ ဢၼ်မီးၼႂ်းၼမ်ႉတဵင်းၼႆႉ ပေႃးဢမ်ႇၽၢႆး ၸွင်ႇၶိုၼ်ႈတၢင်းၼိူဝ်။ ပေႃးထၢမ်ၵႂႃႇတၵႃႇၶဝ်ဝႃႈၼႆ ဢမ်ႇၶိုၼ်ႈ တေဝႃႈၼႆၵေႃႈ တွပ်ႇမႃးၸိူင်ႉၼၼ်ယဝ်ႉ လႆႈၵႂၢမ်းယၢဝ်းၵူၺ်း။ မေႃႇတေႃႇၶဝ်ၼၼ်ႉၼႃႇ ၽၢႆးၵေႃႈဢမ်ႇၽၢႆးယဝ်ႉ ၸၢၵ်ႈၵေႃႈဢမ်ႇၶတ်း လႆႈၸွင်ႇၶိုၼ်ႈတၢင်းၼိူဝ် မၼ်းၶိုၼ်ႈလႆႈ။ ပေႃးဢမ်ႇၶိုၼ်ႈၵႂႃႇလႄႈ လွင်ႈတိၵ်းတိၵ်းယဝ်ႉ လွင်ႈတိၵ်းတိၵ်းယဝ်ႉ မိူၼ်ၼၼ်ယဝ်ႉ။ ၵႃႈတီႈ လိၼ်လူမ်းၾႆးသၢမ်ဢၼ် ၼမ်ႉၸပ်းပၼ် ပွင်းၵၼ်ပဵၼ်သီႇထၢတ်ႈ ဢဝ်ႁူဝ်တေႃႇတိၼ် တိၼ်တေႃႇႁူဝ် ပဵၼ်တူဝ်သၼ်ႇတၢၼ်ႇတရၢတ်ႈ ယုၵ်ႉၼၢမ်ႇၸူႉပွင်း တိုၵ်ႉႁူမ်ႈလွင်း ၸူးၵျွင်းထွၵ်ႇၸၢၼ်း တႅၼ်းထၢတ်ႈ သိုဝ်ႈၽႂ်ႁဵင်မၼ်း ၸုင်ႇတဵမ်တၼ်း လၢႆၽၼ်းတၢင်ႇပိင်ႇၺႃႇ ဢၼ်ဝႃႈၼႆႉ ၵႃႈတီႈၼႆႈၼႆႉ ပေႃးဢမ်ႇဢဝ်ဢမၢတ်ႈသတိတြႃး တွင်းသႂ်ႇဝႆႉၼႆၸိုင် မိူၼ်ၸိူင်ႉႁိုဝ်ၼႆ လွင်ႈတိၵ်းတိၵ်းဢႃႈ တူဝ်လႄႈၸႂ်ၼၼ်ႉယဝ်ႉ လွင်ႈတိၵ်းတိၵ်းဢႃႈ။ ပေႃးသတိလႆႈမႃး ပေႃးတွင်းၼႆ ပေႃးႁဝ်းတွင်းယဝ်ႉ ၸိူင်ႉယေႃးၵီႇၶဝ် ၵျၢင်ႉၵမ်ဢမ်ႇပွႆႇလိုဝ်ႈ ႁႂ်ႈပွၵ်ႈမိူဝ်းၼိူဝ်ၽၢႆးႁိူဝ်းဢမ်ႇလိုဝ်ႈၼၼ်ႉယဝ်ႉ။ ၽၢႆးႁိူဝ်းဢမ်ႇလိုဝ်ႈ ၵႂႃႇၶိုၼ်ႈမိူဝ်းမတ်ႉ ဢၼ်တီႈပၢင်သၼွင်းမၼ်း ဢမ်ႇတၼ်းထိုင် ဢမ်ႇထွတ်ႇမၢၵ်ႈၽၢႆးဢဝ် သမ်ႉမႃးတၢင်ႇႁူဝ်ႁိူဝ်း သမ်ႉလွင်ႈ ပေႃးၽႅဝ်ၽႃႇၸၢၼ်းၵျွင်းၵႂႃႇ မႃးထၢၼ်ႇၼမ်ႉၼႅတ်ႈ ၽၢႆးၶိုၼ်ႈမိူဝ်းၵူတ်ႉၼမ်ႉ ၽၢႆး တူၺ်းမႂ်ႇတၼ်းၽႅဝ်ဝၢၼ်ႈလူင် တူၺ်းမႂ်ႇတၼ်းၽႅဝ်ဝၢၼ်ႈၵၢတ်ႇ သမ်ႉမႃးထွတ်ႇမၢၵ်ႈၽၢႆးဢဝ် သမ်ႉမႃးတၢင်ႇႁူဝ်ႁိူဝ်းပႅတ်ႈ တၢင်ႇႁူဝ်ပႅတ်ႈ သမ်ႉလိုမ်းၽၢႆးဢႃႈ ၵမ်းၼႆႉ ဢမ်ႇၽၢႆးၵေႃႈ ပေႃးဢမ်ႇၽၢႆးႁူႉ မၼ်းၶိုၼ်ႈ မၼ်းလွင်ႈမႅၵ်ႈမႅၵ်ႈ ၽိူဝ်ႇၶုၵ်းၸႂ်လႆႈမႃး ပေႃးၽႅဝ်ဝၢၼ်ႈတဵင်ယဝ်ႉ သမ်ႉၵၼ်ႉၽၢႆးၶိုၼ်ႈ ႁဵတ်းၼႆလူင်း မႅၵ်ႈမႅၵ်ႈၼႆ မၼ်းတေယဝ်ႉလႆႈမိူဝ်ႈလႂ် ႁဝ်းတေပႆႇလႆႈမတ်ႉၸိူၵ်ႈႁိူဝ်းႁဝ်း ႁဝ်းလႆႈမတ်ႉၸိူၵ်ႈႁိူဝ်းလီလီငၢမ်းငၢမ်းတေႃႇ ဢၼ်မႃးၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉၸိုင် သူၵေႃႈဝႃႈ ၵူႈၵေႃႉၼႆႉ တေၶၢမ်ႇၶျေႃႉၵၼ်ၼႆႉ တၵႃႇမယိင်းၸၢႆးၶဝ် ၸိူင်ႉဝႃႈ ဝၼ်းၵၼ်မႃးထွမ်ႇၽတ်းၸိူဝ်းလၢင်းယေႃးၵီႇၼႆႉၼေႃႈ ယေႃးၵီႇလႆႈၼမ်ၼႆၵျႃႉ ယေႃးၵီႇယိင်းၼႆႉ ၼမ်ၼႆၵျႃႉၼေႃႈ မိူင်းၽီဢမ်ႇလႆႈသတ်းတိၵ်းၸိူင်ႉၼႆၵဝ်ၼႆ ၶိင်းၶဝ်ၼႆႉ ပဵၼ်ၶိင်းၶူဝ်ႁႃမူတ်းၼၼ်ႉ မၼ်းယၢပ်ႇၼႅၼ်ႈ ၵုမ်ႇပဵၼ်ၶိင်းၶူဝ်ၶိင်းၶႃလၢႆသဵင်ႈ ၸိူင်ႉၼႆ ယႃႇပေႁဵတ်းၵူၼ်းဝႃႈယၢပ်ႇလႄႈ ႁဝ်းၵူႈၵေႃႉၵူႈၵူၼ်းၼႃႇၼေႃႈ။ ႁဝ်းမုၼ်ၸဝ်ႈၵေႃႈ ၸၢင်ႈပဵၼ်ဝႃႈယၢပ်ႇဝႆႉၵေႃႈသႄႉ ၵေႃႈမၼ်းဢမ်ႇၸၢင်ႈႁဵတ်းႁိုဝ် တၢင်းမေႃမီးၵိင်ႇၵွႆႈငွႆး သမ်ႉႁႃႁဵတ်းပရႃႇႁိတ ၵုမ်ႇႁေႃးပၼ်သူတၵႃႇ ၵုမ်ႇသွၼ်ပၼ် ၵုမ်ႇၼႄပၼ်တြႃး တႃႇတူဝ်ၸဝ်ႈၸဝ်ႈၵဝ်ႇၼႆႉ လႆႈႁဵတ်းၵၢင်ၶမ်ႈၵၢင်ၼႂ် ဢီးလိတ်းဢွတ်းဢွတ်း ဝႃႈသမ်ႉသုၵ်ႉသီႇသုၵ်ႉသၵ်ႉ မိူၼ်ၼင်ႇပွႆးၼႆလႄႈ ဢၶိင်ႇပႅတ်ႈလၢႆၼမ်ၸႃႉ မိူဝ်ႈမႃးၺႃးပွႆးၸိူင်ႉၼႆၼႆၵေႃႈ မွင်းမၼ်းယဝ်ႉဢႃႈ ပေႃးၸဵၼ်ႇၸႃႇတူၺ်းတႄႉ ဢမ်ႇၶႂ်ႈယူႇဢႃႈ ဢမ်ႇၶႂ်ႈယူႇႁိုင်ဢႃႈ မွင်းမၼ်းယဝ်ႉ ၵၢင်ဝၼ်းၼႆႉၵေႃႈ ပႅတ်ႈလၢႆ ႁူဝ်ၶမ်ႈႁူဝ်ၼႂ်ၵေႃႈ သမ်ႉပႅတ်ႈလၢႆ ႁဵတ်းၼႆလူဝ်ႇပႅတ်ႈလၢႆၼမ်ဝႆႉၼႆ သတိၼႆႉ မၼ်းလႆႈလႆႈၵေႃႈ လွင်ႈပေႃးဢမ်ႇမီးတီႈတုၺႃႇၵႃႇရၵတေႃး တုၺႃႇ တီႈၽိတ်ႈတီႈယဵၼ်ၼႆႉၵေႃႈ မၼ်းသမ်ႉပဵၼ်ၼင်ႇၵဝ်ႇၼႆ ၵၢင်ၶမ်ႈၵေႃႈ ဢမ်ႇတဵတ်ႇယဵၼ် ၵၢင်ၼႂ်ၵေႃႈ ဢမ်ႇယဵတ်ႇယဵၼ် ၵၢင်ၼႂ်ၸဝ်ႉၸဝ်ႉ လုၵ်ႉဢုပ်ႇၵၼ် ပလၢင်ႇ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 ၵၼ်ၽွင်ႈ ႁဝ်းမႃးပဵၼ်ၵူႈၽၢႆႇၵူႈတၢင်း ႁဝ်းၼႆႉ ၵႂႃႇမႃးဢဝ်တြႃးၵေႃႈ ဢမ်ႇလႆႈၵဝ်ႇၼႆ ၵၢင်ၶမ်ႈဢေႃႈ ဝႃႈပႂ်ႉလိုၵ်ႉၼႃႇ ပေႃးပဵၼ်ၼွၼ်းၼႃႇ သမ်ႉၶႂ်ႈၼွၼ်းၵဝ်ႇ ႁဵတ်းၼႆၵဝ်ႇလႄႈ ၸၢင်ႈလႆႈတြႃးသင်ၼႆ ၼႆ သူတၵႃႇၵေႃႈ ၵွမ်ႉၵႃးပႃးတင်းႁဝ်းလႄႈ လုၵ်ႈၶတ်းၸႂ်ၵျူဝ်းၸႃး ၵျႃႉပိူဝ်ႈႁဝ်း ပေႃးၶတ်းၸႂ်ၵျူဝ်းၸႃးၵႂႃႇ ပေႃးၼႆယိူင်ႈ ဢမ်ႇငၢႆႈ ဢမ်ႇငၢႆႈၼႃႇ ဢမ်ႇငၢႆႈ။ ႁဝ်းမႃးၺႃးသႃႇသၼႃႇၽြႃးပဵၼ်ၸဝ်ႈ ႁဝ်းလႆႈၵျၢင်ႉမီးၼႃႇပၵ်းပိူင်ဢၼ်ၼႆႉၼႆ ၸင်ႇဝႃႈတြႃးၼၼ်ႉ မၼ်းပဵၼ်တြႃးဢႃႇမၶၢမ်ႇယဝ်ႉၼႆ ၽႂ်ၶႂ်ႈၸႅတ်ႈၸႅတ်ႈဢႃႈ လူႁဵတ်းၼႆမႃးၺႃး ၶႂ်ႈၸႅတ်ႈသင်ထႅင်ႈၼႆၵေႃႈၸႅတ်ႈဢႃႈ။ ဢၼ်ၽြႃးပဵၼ်ၸဝ်ႈႁေႃးဝႆႉ ၼင်ႇၵိုတ်းၼမ် မၼ်းၸဝ်ႈႁဝ်း မုၼ်ၸဝ်ႈႁိူဝ်ႉ မုၼ်ၸဝ်ႈႁိူဝ်ႉ တၼတိတ်ႉထိကံ ဢၼဝတိကံ သီလပတံ ယထႃႇပရိႁရိယ ၽြႃးပဵၼ်ၸဝ်ႈႁေႃးဝႃႈ မၼ်းဢဝ်ၵႂႃႇၼႆႉ မၼ်းယၢပ်ႇတူဝ်တူဝ် တူၺ်းဢဝ် ဢဝ်ပၢႆမႆႈၵမ်ႇသေ ႁူးၶဵမ်လႃႈ ႁၼ်ပူၼ်ႉလႆႈဢၼ်ဝၢင်း သတ်ႉထႃႇလူၼ်ႉၵူတ်ႉ ဝီႇရိယလူၼ်ႉပျၢင်ႉ သမႃႇထိလူၼ်ႉတူၼ်ႈ ပိၺ်ႇၺႃႇလူၼ်ႉသုတ်း ဢႅင်ႇၵႃႇသီႇပိူင်ဢႆႈ တီႈမၼ်းလိူဝ် ႁႂ်ႈမၼ်းမႅၼ်ႈၶိုင်ႈၶိုင်ႈၵၼ်ဝႃႈၼႆ မၼ်းငၢႆႈငၢႆႈၵူၺ်း။ မၼ်းမႅၼ်ႈၶိုင်ႈၶိုင်ႈဝႃႈ မၼ်းငၢႆႈ။ တေလႆႈထိင်းၸႂ်လႄႈ မၼ်းမႅၼ်ႈၸွမ်း ၽွင်းပိတ်ႉၸုပၢၼ်ႇ ၽွင်းပိတ်ႉၸုပၢၼ်ႇ ၽွင်းပိတ်ႉၸုပၢၼ်ႇၼၼ်ႉၼႆႉ မိူၼ်ႁိုဝ်ဝႆႉဝႃႈ တၢင်းထိင်းယၢပ်ႇမၼ်း မိူဝ်ႈပၢၼ်လၵ်းထၵ်ႉ မိူင်းပႃႇရႃႇၼသီႇ မိူဝ်ႈၵွၼ်ႇၼၼ်ႉ ၶုၼ်ႁေႃၶမ်းလူင်ၸႃႇမတၢတ်ႈ မၼ်းဝႃႈ မႄႈသၢင်ႈၵႃႈၵေႃႉ ပေႃးမႃးယုပ်ႈတူဝ်ၼိုင်ႈၵမ်း တူင်ႉၼိုင်တူဝ်ၼိုင်ႈၵမ်းၼႆ ၼႃႈမိုင်းပေႃးႁိုင်ၵႂႃႇ ႁိုင်ၵႂႃႇၼွႆႉ ႁၢင်ႈလီၼႃႇ မႄႈသၢင်ႈၵႃႈၼႆႉၵေႃႈ သုတ်းယဝ်ႉ။ ၵူၼ်းၸၢႆးၼႆႉၵေႃႈ ပေႃးမႄႈသၢင်ႈၵႃႈယုပ်ႈမၼ်းၼႆႉၵေႃႈ ပေႃးၼိုင်ၸွမ်း ၼိုင်ၸွမ်းဢႃႈ ပေႃးတူင်ႉယုပ်ႈတူင်ႉယႃႈ မႄႈသၢင်ႈၵႃႈ ၵျွၵ်ႉ သမ်ႇၽွင်ႈၶဝ်ဝႅၼ်ၵျွၵ်ႉၵႂႃႇ တႃႇႁၢင်ႈလီၼၼ်ႉၼႃႇ တႃႇၼႃႈၼႅဝ်း ဢႃႇယုင်ႇတႃၼႆၼႆ ၶုၼ်ႁေႃၶမ်းၼၼ်ႉ ၼင်ႇဝႃႈ ဢၢႆႈပူႇမူႉထၢမ် ၵႂႃႇလွမ်တူၺ်းမႂ်းၵေႃႈ မႂ်းဝႃႈ ၶႂ်ႈလႆႈၼၢင်း မႄႈသၢင်ႈၵႃႈၼၼ်ႉ ပေႃးမႂ်းၶႂ်ႈလႆႈမႄႈသၢင်ႈၵႃႈ ပေႃးၼႆၵေႃႈ ၼမ်ႉၵွၵ်းၼမ်ႉမၼ်းမႂ်းၼႆႉ တဵမ်ပိၵ်ႉပိၵ်ႉ ႁိူဝ်ႇၼႂ်းဝၢၼ်ႇၼႆႉသေ မႂ်းဢဝ်ၵႂႃႇတိၵ်းတိၵ်း မႂ်းဢဝ်ၵႂႃႇတမ်းဢဝ်ပႃႈၼႃႈမႄႈသၢင်ႈၵႃႈၼၼ်ႉ ၼၼ်ႉၼၢင်းသႅၼ်ၵဝ်ႈငဝ်းဢႃႈႁေ မႄႈသၢင်ႈၵႃႈ ငဝ်ႈၸိုဝ်ႈဝႃႈ တေၵႄႈဢဝ်တႄႉဢေႃႈၼေႃႈ။ မိူဝ်ႈတမ်းဢဝ်ပႃႈၼႃႈၼၢင်းသႅၼ်ၵဝ်ႈငဝ်းၼၼ်ႉ မၼ်းၵႂႃႇယုပ်ႈတူဝ်ၵႂႃႇၶိုၼ်းၶိုၼ်းႁူဝ်ၵၼ်ၼၼ်ႉၼၼ်ႉ ပေႃးၼမ်ႉမၼ်းမႂ်း ပေႃးမိူဝ်ႈမႂ်းၵႂႃႇၼႆတႄႉ ဢမူႉထၢမ်ၵွင်ႈ တေထွတ်ႇလႅဝ်းၸွမ်းလင်မႂ်း။ ၼမ်ႉမၼ်းမႂ်းႁႄႉၵႂႃႇလႄႈ မၵ်းၶေႃးမႂ်းၵၼ် မႂ်းတေလႆႈတၢႆၵၼ်ၼၼ်ႉ။ ပေႃးဝႃႈ ၼမ်ႉမၼ်းမႂ်းၼႆႉ ဢမ်ႇႁႄႉယဝ်ႉ မႂ်းၵႂႃႇတမ်းပႃႈၼႃႈမၼ်းၼၼ်ႉလႆႈ ပေႃးၼႆ ၵဝ်ၸဝ်ႈတေပၼ်မႂ်း ၼၢင်းသႅၼ်ၵဝ်ႈငဝ်း တေပၼ်ႁဵတ်းမေးမႂ်းယဝ်ႉ ဝႃႈၼႆဝႃႈ။ ဢၼ်ၼႆႉၵေႃႈ မၼ်းလိူဝ်ၸႂ်ၼႃႇ မၼ်းၶႂ်ႈလႆႈၼႃႇၼႃႇ မၼ်းၶႂ်ႈလႆႈၼႃႇၼႃႇ တၢႆၵွပ်ႈၼၢင်းသႅၼ်ၵဝ်ႈငဝ်းၵေႃႈလီယဝ်ႉဢႃႈ ၼမ်ႉမၼ်းၶိုဝ်းသဝၼ်ၼႃႇ ၵဝ်ၶႃႈတေႁဵတ်းၶႂ်ႈယဝ်ႉ။ ၵူၺ်းၵႃႈ ပူႇပႃႇမူႉထၢမ်ၵေႃႉၼိုင်ႈဢႃႈ ၸွမ်းၶႃႈၵမ်းၼႃႇၼႆ ၵေႃႈၼႆ မႃးဢဝ်သတိတြႃး မႃးသတိမၼ်းၼႃႇ ၼမ်ႉမၼ်းမႃးႁိုဝ်သဝၼ် တဵမ်ပိၵ်ႉဢႃႈ ယိပ်းလူင်းၵႂႃႇၵေႃႈၼႆ တိၼ်မၼ်းၵေႃႈမႃးတူၺ်းဢႃႈ မၼ်းတူၺ်းၼႆႉ ၼမ်ႉမၼ်းမၼ်းၼၼ်ႉၵေႃႈ ယၢင်ႈလူင်းၵႂႃႇ ပူႇမူႉထၢမ်ၵေႃႈ တၢင်းလဵဝ်လူင် လိူမ်ႈမၼ်းမႃးၼႆႉ ငႃႈၶွၼ်ႈလူင် ၼမ်ႉမၼ်းယၢတ်ႇၵၼ်လႄႈ တေမၵ်းၶွၼ်ႈၵၼ်ၼႃႇ ၽိူဝ်ႇၵႂႃႇ ၵႂႃႇ ပေႃးၼႆ ၵႂႃႇၽႅဝ်ပႃႈၼႃႈၼၢင်းသႅၼ်ၵဝ်ႈငဝ်း ပေႃးၼႆ ယိုတ်းလူင်းၵႂႃႇၵႂႃႇတမ်းၼႃႇ ဢူဝ်ႈ ၽႃႈမိုဝ်းယိုတ်းလူင်းမႃးယဝ်ႉ ယိုတ်းလူင်းမႃးၸုၵ်းႁူဝ် ပေႃးၼႆ ၼမ်ႉမၼ်းၵေႃႈ ဢမ်ႇယွၼ်ႇလီတီႈ ဢမူႉထၢမ်ၼႆႉၵေႃႈ ပူႇပုင်ႇ ပူႇပႃႇမူႉထၢမ်ၵေႃႈ သုပ်းၵပ်းလႅဝ်းမၼ်းယဝ်ႉ။ ပေႃးသုပ်းၵပ်းလႅဝ်းမၼ်းယဝ်ႉ ၼႆ ၼၢင်းသႅၼ်ၵဝ်ႈငဝ်းၼၼ်ႉ ၸွမ်းၼင်ႇၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ႁေႃၶမ်းၼႆႉ ဢေႇၵတၶုၼ် ၵႂၢမ်းၶေႃႈလဵဝ်ၼၼ်ႉ ဢဝ်ၼၢင်းသႅၼ်ၵဝ်ႈငဝ်း ဢၢပ်ႈပၼ်ပူႇပႃႇမူႉထၢမ်ၼၼ်ႉၼႃႇ ၼႂ်းဢုပမႃႇၼေႃႈ။ ဢုပမေႇယမၼ်းလႄႈ ယေႃးၵီႇၶဝ် လွင်ႈၵျၢင်ႉတႄႉၼႆႉ ပဵၼ်ၼႆၼႆႉ ပဵၼ်ၼႆဢႃႈ။ မိူဝ်ႈမၼ်းႁူႉၵမ်း ႁဝ်းထွတ်ႇမၢၵ်ႇၽၢႆႇဢဝ်ၵမ်းၼၼ်ႉ မၼ်းႁူႉၵမ်းၼိုင်ႈ ယၢင်ႈယဝ်ႉ ၸႂ်ၼႆႉ ယၢင်ႈယဝ်ႉ သမ်ႉႁွပ်ႇလၢၼ်ႁဝ်း တၢင်းႁိူၼ်းပုၼ်ႉၼႆၵေႃႈ မူႉထၢမ်မႃးၽၼ်းၶေႃးယဝ်ႉယဝ်ႉ။ ႁႃႉ ၸဝ်ႈၶႃႈတႄႉ ၽူႈႁႂ်ႈပွင်လွင်ႈဢဝ်ၶႃႈတႄႉၼႆႉ ၵေႃႈဝူၼ်ႉယူႇ ၵၢၼ်ၽႂ်ၵၢၼ်မၼ်းၼၼ်ႉ ပဵၼ်ယူႇယဝ်ႉ ဢၼ်တၵႃႇၶဝ်တႄႉ ႁူႉၶဝ်မိူၼ်ၸဝ်ႈလႃႈ ၼေႃႈ မိူဝ်ႈလဵၵ်ႉၵေႃႈ ႁဵတ်းသင်မႃးၵေႃႈ ၸွမ်းႁၼ်ၼႃႇ။ မၢင်ဝၼ်းမၢင်ဝၼ်းၵေႃႈ ႁဵတ်းမႃးတီႈမိူဝ်ႈလဵၵ်ႉပုၼ်ႉ ၸႂ်လႆႈသင် မၼ်းၸွမ်းႁၼ်တူဝ်ၼႆၼေႃႈ။ တႃႇတေၵမ်ၼူတ်ႈၵမ်ၼႃႈ ၸိူင်ႉၽွင် ၸိူင်ႉၼင်ႇမႂ်မႆႉႁႅင်ႈၼၼ်ႉပႆႇသေ မၼ်းႁၼ်တူဝ်မၼ်း။ တႄႇဝႃႈ ၸွမ်းၶုၵ်းၸႂ်လႆႈလူး ၸဵမ်မိူဝ်ႈလဵၵ်ႉ မႃးသီႇမႃးသႅင်သင် မူႇဢမ်ႇလႆႈ ပဵင်းဢမ်ႇလႆႈၼၼ်ႉၼႃႇ ၵႂႃႇၸွမ်းၶုၵ်းၸႂ်လႆႈ တႃႇၼယဝ်ႉ ဝႃႈၸႂ်ၼႆႉ ၸႂ်ၼႆႉ တႃႇၼယဝ်ႉၼႆ ယေႃးၵီႇၶဝ် ဢၼ်ၵျၢင်ႉတႅၼ်းမိူဝ်ႈၵႆႈ ဢၼ်ဝႃႈ သမ်ႇပတဝိရတိ မိူဝ်ႈၽွင်း ပႃႈၼႃႈပႃႈလင် ယႃႇဝူၼ်ႉသင် ၼႂ်းၵၢင်တွင်ႉတႅင်ႇမၢတ်ႈၼွင်ႇ ၽူႈတွင်းသႂ်ႇသိုဝ်ႈ သိုဝ်ႈၵၼ်ၼၼ်ႉယဝ်ႉ။ ပေႃးၼႆ ကမ္မတိတိကံ ဢၼဝတေကံ တေလပတ္တံ ယထာ ပရိဟရိယ ဧဝံ သစိတံ နုရခေ ပထယ ၼေႃးတိတံ ဢၵတံ ပုပ်ႉပံ။ ၽြႃးပဵၼ်ၸဝ်ႈႁေႃးဝႆႉၼႆႉ ဢွၵ်ႇမႃးၼႂ်းသုၼ်ႇၵတွင်း တေႃႇၽြႃးပဵၼ်ၸဝ်ႈၵမ်းလဵဝ်။ ကမ္မတိတေကံ မတုၼႃၼ ဢၼႃယေၼ သီပိတေႃး ကမ္မတိတေကံ ဢၼဝတေကံ မတုၼႃၼယေၼ သီပိတေႃး တေလ ကမ္မတိတေကံ တၽၢၼ်ႇမလွင်း ဢတိၵေႃးပိဝေႇ တေလပတ္တံ သီၶွတ်ႇၵေႃႈ ပုရိသေႃး ယောက်ျားသည် ပရိယႃႇ ပရိယႃႇၼေႃး ဆောင်ယူသည်ရှိသော ပရိႁႃရိယ ယထာ ဆောင်ယူရာသကဲ့သို့ ဧဝံ တထာ ထိုတူ တေရံ လော ဢၵတံ ရှေးရှေးအခါကာလ၌ မရောက်ဘူးသေးသော တေရံ လောကယ ဆုံးသူမော ပကံ၌ တည်နေသော နိဗ္ဗာန်တည်းဟူသော ပရမသုခမတ ပုတ္တယုံ ဆွေမျိုးတော်ကြီးရှိရာရသော ပထာယနော ပထေယံတော တောင်းတသောသူသည် တစိတံ မိမိစိတ်ကို အနုရခေ စောင့်ရ၏။ ဝႃႈၼႆဝႃႈယဝ်ႉ။ မၼ်းဝႃႈႁိုဝ်ဝႃႈ ဢၼဝတေကံ ၵွၵ်းၼၼ်ႉ ဢဝ်မႃးထွၵ်ႇသႂ်ႇထႅင်ႈဢိတ်းၼိုင်ႈ သမ်ႉပေႃးဢမ်ႇၸၢင်ႈထွၵ်ႇယဝ်ႉလႄႈ။ တမတိတိၵမ်ႇ ဝၢၼ်ႇၼမ်ႉမၼ်းၼၼ်ႉ ၶိမ်းမၼ်းၽၢႆႇၼႂ်း ပေႃးတဵမ်ပိၵ်ႉပိၵ်ႉဝႆႉလႄႈ တမတိတိၵမ်ႇ ဝၢၼ်ႇၼမ်ႉမၼ်းၼၼ်ႉ တေလပတမ်ႇ ၵွၵ်းၼမ်ႉမၼ်းၼၼ်ႉ ပထယႃႇၼေႃး မၼ်းပႃးဢဝ်ၵႂႃႇ ယိပ်းဢဝ်ၵႂႃႇလႄႈ ပုရိသေႃး ၽူႈၸၢႆးၵေႃႉၼၼ်ႉၸမ်ႉဝႃႈ ၽူႈၸၢႆး ပရိႁႃႇရိယယထႃႇ မိူဝ်ႈၼိုင်ႈမၼ်းယိပ်းၵႂႃႇၼၼ်ႉယဝ်ႉ။ ၸႂ်ဢယုင်ႇသတိတြႃးႁဝ်းၼႆႉ ယၢင်ႈယဝ်ႉ ယၢင်ႈယဝ်ႉ တူၺ်းယဝ်ႉ ႁၼ်ယဝ်ႉ ယုၵ်ႉယဝ်ႉ ယိုၼ်းယဝ်ႉ ၵူႈတီႈ ၵူႈတီႈၼၼ်ႉ ၶႂ်ႈၼင်ႈယဝ်ႉ ယေႃႉယဝ်ႉ ထီႉယဝ်ႉ ၶူတ်ႉၶႂ်ႈၶူတ်ႉယဝ်ႉ ၶူတ်ႉမႃးယဝ်ႉ ၶူတ်ႉမႃးယဝ်ႉ ဝႆႉယဝ်ႉ ဢသမိၵႂႃႇ မတ်ႉဢၼ်တွင်း ၽွင်းပိတ်ႉၸုပၢၼ်ႇ ၽွင်းပိတ်ႉၸုပၢၼ်ႇၼၼ်ႉ တေပဵၼ်မၼ်းၶိူင်ႈမၼ်းပိူင်ႈ ပေႃးၼႆၸိုင် မိူၼ်ၼင်ႇၼမ်ႉမၼ်းဢမ်ႇယွတ်ႇၼၼ်ႉယဝ်ႉ၊ မိူၼ်ၼင်ႇၼမ်ႉမၼ်းဢမ်ႇယွတ်ႇၼၼ်ႉယဝ်ႉ။ ၵူၺ်းယင်းၸႂ် မၢင်ပွၵ်ႈၵေႃႈ ၶူတ်ႉယဝ်ႉၼႆၵေႃႈ မၼ်းတၼ်းႁူႉၽိူဝ်ႇ၊ ၽိူဝ်ႇမၼ်းဝႃႈ မၼ်းပေႃးၶူတ်ႉယဝ်ႉယဝ်ႉ မေႃးႁလူင်ၵမ်ႇၽီႇၵမ်ႇပႅင်း ယုၵ်ႉမႃးဢႃႇဝႃႇသႂ်ႇဢဝ် ၵဵဝ်ႇၼႆ မၼ်းဢမ်ႇတၼ်းမႃးတေႃႇ မၼ်းဢမ်ႇဢိုၼ်ယဝ်ႉ။ ဢလူဝ်း လိၼ်ႉၶွင်မၼ်းၼၼ်ႉၵေႃႈ လိၼ်ႉၶွင်မၼ်းၼၼ်ႉၵေႃႈ မၼ်းၵႅၼ်ႇလမ်ႉ မၼ်းၵႅၼ်ႇလမ်ႉလမ်ႉၼႃႇ ၼႆဢိုၼ်တူၵ်းၶေႃးမၼ်းၵႂႃႇယဝ်ႉ။ ၸိူဝ်းၼႆႉ မၼ်းပဵၼ်ၼမ်ႉမၼ်းႁူဝ်ႈလွၼ်ႉလွၼ်ႉၼႆႉ ဢၢႆမူႉထၢၼ်းၼၼ်ႉတႄႉ ဢၢႆမူႉထၢၼ်းဢႃႈ လႅဝ်းမၵ်းၵွင်ႈၵေႃႈ ၵူၺ်းၵူၺ်းယဝ်ႉ။ ဢၼ်လႅဝ်းဢၢႆမူႉထၢၼ်း လႅဝ်းမၵ်းၵွင်ႈၵေႃႈ ဢၢႆမူႉထၢၼ်းလႄႈၼႆႉ ၵိလေႇသႃႇၼႆႉ ၸပ်းသႂ်ႇ ၸပ်းသႂ်ႇ ၵမ်ႇမပထၼႃႇ မိူဝ်ႈၵႆႈတၼ်းမျွၵ်ႈဢဝ်ၼႆႉ ပေႃးတၼ်းမျွၵ်ႈၵေႃႈ ပဵၼ်ၵုသူဝ်ႇ ပဵၼ်ဢၵုသူဝ်ႇ လၼ်ႇၼေႃႈၼႃႇ ပဵၼ်ၼၼ်မႃးယဝ်ႉ ၼႆဝႃႈၼႆ။ ၵမ်းၼႆႉ ၼႆႉ တႄႉဝႃႈ ပထယ ဢေႇဝံ တသေႇတ မိမိ သိၵေႃး တီႈၸႂ်ႁဝ်းၸဝ်ႈၵဝ်ႇၼႆႉဝႃႈ တသေႇတ ဢေႇဝံ ဢေႇဝံ တထႃႇ မၼ်းမိူၼ်ၸိူင်ႉၼၼ် ၼင်ႇၵဝ်ႇယဝ်ႉဝႃႈ။ ဢၵတံ ဢၵတပုပ်ႉပံ သီႇသီႇ ဢၶႃႇၵႃႇလၼႆႉ မႃးယဝ်ႉ ၽူႈတေတေႃႇ မိုၼ်ႇၸၵ်းသႅၼ်ပၢၼ် ၽြႃးပဵၼ်ၸဝ်ႈ ပွင်ႇပေႃႇတေႃႇ မူႇမႃး 512,028 သူ ႁဝ်းဢမ်ႇလႆႈၵႂႃႇၸွမ်း၊ ႁဝ်းဢမ်ႇလႆႈၼိပ်ႉပၢၼ်ႇ ႁဝ်းပႆႇႁၼ်။ ၵႃႈၵဝ်ႇၽဝ်လင်ပူၼ်ႉမႃး ၼိပ်ႉပၢၼ်ႇပဵၼ်ႁိုဝ်ဝႆႉၼႆ ႁဝ်းပႆႇယၢမ်ႈႁွတ်ႈၽႅဝ်သေပွၵ်ႈလႄႈ တိရံ လေႃးၵယသုင် သုၼ်ႇၼေႃး ပၵၢၼ်ၼႆႉ တီႈၼႆႈတေႃႇ သွင်ၸႂ်ၵမ်းၼႆႉ ဢၼ်ဝႃႈ လေႃးၵုတ်ႉတရႃႇ မိူဝ်ႈၵႆႈ လေႃးၵယသုင် သုၼ်ႇၼေႃး ပၵၢၼ်ၼႆႉ တီႈၼႆႈတေႃႇ ၼိပ်ႉပၢၼ်ႇ တီႈႁူႉတေႃႇ ပရမတုၵ်ႉၶ မႃႇတ ၽူႈတႃႇယုင်ႇ သူၺ်ႇမဵဝ်းတေႃႇ ၸီႇသီႇယႃႇယႃႇတေႃႇ ၽၢႆႇပႃႈပုၼ်ႉလေႃးၵ လေႃးၵုတ်ႉတရႃႇ လေႃးၵ ဢုတ်ႉတရႃႇ ဢုတ်ႉတရႃႇဢလူၼ်ႇ ပုၼ်ႉၼႄၼႄလေႃးၵ ၶၢမ်ႈပုၼ်ႉၼႄလေႃးၵ။ ၽၢႆႇပႃႈပုၼ်ႉလေႃးၵၼႆႉ မီးၵႃႈလႂ်ပုၼ်ႉ တၵႃႇၶဝ်ဝႃႈ တၵႃႇယိင်းၸၢႆးႁဝ်းၶဝ် ဝႃႈလႃႈ တၢင်းဢွၵ်ႇလႆႈၽၢႆႇပႃႈပုၼ်ႉၼမ်ႉၶွင်ႁိုဝ်၊ တၢင်းတူၵ်းလႆႈၽၢႆႇပႃႈပုၼ်ႉၼမ်ႉၵဵဝ်ႁိုဝ်၊ ၽၢႆႇပႃႈပုၼ်ႉၵုၼ်ၵၢင် ၵမ်ႇၽူႇတီႇပႃႇၼႆႉႁိုဝ် မၼ်းပႆႇၸႂ်ႈၵွၼ်ႇ တူၺ်းၼေႃႈ တူဝ်ၽႂ်ၸႂ်မၼ်း ၵႃႈတီႈၼႆႉဢႃႈ တီႈဢၼ်မႃးတွင်းမိူဝ်ႈၵႆႈၼၼ်ႉယဝ်ႉ ၵႃႈၼၼ်ႉၼေႃႈ လေႃးၵယဝ်ႉ။ တီႈယူႇသတ်ႉတဝႃႇတင်းလၢႆၼႃႇ သႃႇၸိူဝ်းၶုင်း မႄႈဢေႃးၵႃႇသ လေႃးၵယဝ်ႉ။ သူၵဝ်ႁႃးတဵမ်ပုၵ်ႉၵူႈၼႂ်း သုမၼ်ႇတၢတ်ႈမိူဝ်ႈၼႆႉၼႆႉ တေမီးႁႃးဢၼ်တၢင်ႇၸိုဝ်ႈဝႃႈ ရႁၢၼ်းသင်ႇၶႃႇ ၸိူဝ်းၼႆႉ ပဵၼ်သတ်ႉတလေႃးၵယဝ်ႉ။ တူဝ်ၸႂ် တူဝ်လႄႈ ဢၼ်ၸႂ် ယုၵ်ႉၼၢမ်ႇတြႃးသွင်ၼႆႉ ပဵၼ်သင်ႇၶႃႇရလေႃးၵယဝ်ႉ။ ၼႆႉ ဢၵတံ သေႇသီႇ ဢၶႃႇၵႃႇလၼႆႉ ပဵၼ်ဢၶႃႇၵမ မႃးယဝ်ႉ ၽူႈတီႈတေႃႇ ယင်းပႆႇယၢမ်ႈႁွတ်ႈၽႅဝ်သေပွၵ်ႈဝႃႈ တိရံ လေႃးၵယသုင် သုၼ်ႇၼေႃး ပၵၢၼ်ၼႆႉ တီႈၼႆႈတေႃႇ မီးၽၢႆႇပႃႈပုၼ်ႉလေႃးၵ ၼႆလႄႈ ၼိပ်ႉပၢၼ်ႇ တီႈႁူႉတေႃႇ ပရမတုၵ်ႉၶ မႃႇတ ၽူႈတႃႇယုင်ႇ သူၺ်ႇမဵဝ်းတေႃႇ ၸီႇသီႇယႃႇယႃႇတေႃႇ တီႈမီးၼိပ်ႉပၢၼ်ႇပုၼ်ႉ ၵႆဝႆႉ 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 ၸမ်ဝႆႉ ဝႆႉၵေႃႈမီးၵႃႈၼႆႉ သမ်ႉၵႆဝႆႉ ႁႃႉ တြႃးၼႆႉၼေႃႈ ၵႆဝႆႉ။ ပထႃႇယႃႇၼေႃး ပထႃႇယႃႇၼေႃး တွင်းတႃႇတေႃႇတူႇလီ ယိင်းၸၢႆးၵေႃႉလႂ် ၽႂ်သေဢမ်ႇမုင်ႈမွင်းတွင်းတႃႇ ဝႃႈၶႂ်ႈလႆႈၼိပ်ႉပၢၼ်ႇတႄႉ လႆႈလူႇမၵ်ႉၵွၼ်ႇ လူႇၵွၼ်ႇ ၼိပ်ႉပၢၼ်ႇၼ ပိတ်ႉၸယေႃး ႁေႃးတု လႆႈလူႇ ၶဝ်ႈဢွၼ်ႇဝၢၼ်ႇ ၼိပ်ႉပၢၼ်ႇၼ ပိတ်ႉၸယေႃး ႁေႃးတု ၵိၼ်ၸရိတ်ႉၵဝ်ႇၵႂႃႇၵႂႃႇမႃးမႃး ၵူၺ်းၵဝ်ႇယဝ်ႉ ဝႃႈၼႆၼႃႇ။ ၵိၼ်ၸရိတ်ႉၵဝ်ႇၵႂႃႇၵႂႃႇမႃးမႃး ၵူၺ်း လႆႈတၢင်းဝႃႈၵူၺ်း ပေႃးဢမ်ႇၵျၢင်ႉၼႆလႄႈ မၼ်းဢမ်ႇၸၢင်ႈႁဵတ်းႁိုဝ်ဢဝ်။ ၵျၢင်ႉၵေႃႈ ပေႃးယင်းပႆႇလႆႈၼႆၵေႃႈ မၼ်းၵိၼ်ၸရိတ်ႉၵဝ်ႇၵႂႃႇၵႂႃႇမႃးမႃး တိၵ်းတိၵ်းဢဝ် ၵူၺ်းၵႃႈ ၶႅၼ်းၼေႃႈ ပေႃးမီးၸရိတ်ႉ ၵူဝ်ၸရိတ်ႉမၼ်းသဵင်ႈပႅတ်ႈၵူၺ်း ၵူၺ်းၵူဝ်ၸရိတ်ႉမၼ်းသဵင်ႈပႅတ်ႈယဝ်ႉယဝ်ႉ ၼႆလႄႈ ပထယႃႇၼေႃး ပထႃႇယႃႇၼေႃး တွင်းတႃႇတေႃႇတူႇလီ ဢေႇတသိတ်ႉတံ မိမိ သိၵေႃး ၼုရႄႇၶိယႃႇ သင်ႇယႃႇဢီႇ ပႂ်ႉထိင်းမိူၼ်ၸိူင်ႉဢၢႆႈ ပႂ်ႉထိင်းၵွင်းၼမ်ႉမၼ်းမၼ်းၼၼ်ႉတႃႉၼႆ။ ပိူဝ်ႈၼႆ ပိူဝ်ႈၼႆလႄႈ ဢၼ်ႁဝ်းလွင်ႈၵျၢင်ႉတၢင်းၵမ်ႁဝ်း သြႃႇတပႄး သြႃႇတၵႃႇလႄႈ မႃးၺႃး လွင်ႈၵျၢင်ႉတၢင်းၵမ် မီးၼႃႇပၵ်းပိူင်ဢၼ်ၼႆႉၸိုင် ၼႂ်းၵျၢမ်းၵၢၼ်ၼၼ်ႉ ၼႄဝႆႉ ပျႃးဝႆႉ ထၢင်ႇထၢင်ႇသျႃးသျႃးယဝ်ႉႁေလႄႈ ႁဝ်းၵေႃႈ ယိၼ်းယုမ်ႇယမ် သိုဝ်ႈၽႂ်ယိင်းမၼ်း ၸင်ႇဝႃႈ ၸီႉၵႃႈၼီႈလၢၼ်ႉၵေႃႈ မီးတႄႉတႄႉဝႃႈဝႃႈ ၵျႃႉၵျႃႉၼႃႉၼႃႉသေယဝ်ႉ ၼီႈၼီႈၺုတ်ႉၺုတ်ႉၵၼ် ၽွမ်ႉသဵင်ပဵင်းပၢၵ်ႇၵၼ်သေယဝ်ႉ ၵူႈတီႈၵူႈလႅၼ်ၸိူဝ်း ဢၼ်ပႆႇလႆႈပိင်းၸႂ်ပိင်းၶေႃး ပေႃးၶႂ်ႈတႄႇတိုၵ်ႉတႄႇတႃႇၼႆၵေႃႈ ၶႂ်ႈတႄႇတိုၵ်ႉတႄႇတႃႇထႅင်ႈ ၶႂ်ႈတႄႇတိုၵ်ႉတႄႇတႃႇထႅင်ႈ ႁဝ်းၵေႃႈလႆႈၶၢမ်ႇယၢပ်ႇၽင်းၽႂ်မၼ်း ဢမ်ႇၸႂ်ႈၼႆၵေႃႈ ၶၢမ်ႇယၢပ်ႇၽင်းၽႂ်မၼ်းသေ တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈၼႆၵေႃႈ ၼင်ႇတေထိင်းတူဝ်ၸႂ်ႁဝ်းၸဝ်ႈၵဝ်ႇလႆႈၼၼ်ႉၼႆ လူဝ်ႇၶတ်းၸႂ်ၵျူဝ်းၸႃး လူဝ်ႇၶတ်းၸႂ်ၵျူဝ်းၸႃး။ ပေႃးဢမ်ႇထိင်းမၼ်း ပေႃးၸွမ်းမႃးလူဝ်ႇမၼ်း ပေႃးၼႆတႄႉ ၸဝ်ႈၵဝ်ႇၸဝ်ႈဢိတ်းၼေႃႈ ၸဝ်ႈၵဝ်ႇၸဝ်ႈဢိတ်းၼေႃႈ ၵဝ်ၼႆႉ ပီႈၸမ်ထူဝ်းယဝ်ႉၵဝ်ႇႁိုဝ် တေဝႃႈ ၵဝ်မွင်းဝႃႈၸမ်ထူဝ်းယဝ်ႉၼႆလႄႈ တေႃႈၼႆႉဢိူင်ႇ တေႃႈၼႆႉဢိူင်ႇ ပၼ်သုင်ႇမႃးဢေႃးဝႃႇတ ၶမ်ႈၼႆႉၼႃႇဝႃႈ ပၼ်သုင်ႇမႃးဢေႃးဝႃႇတ ၼိူဝ်တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈ လွင်ႈၵျၢင်ႉတၢင်းၵမ်ၼႆႉ ယႃႇပေပႂ်ႉၶႂ်ႈထွမ်ႇတြႃးၸိူင်ႉၼႆၼႆၵူၺ်း၊ ပႂ်ႉၶႂ်ႈထွမ်ႇတြႃးၸိူင်ႉၼႆၼႆၵူၺ်း၊ ႁႂ်ႈဢဝ်ၸႂ်ထွမ်ႇဢွင်ႇၽႂ်မၼ်းၼႆႉ မႃးတွင်းဢမႃႇသတိတြႃး ႁဵတ်းလွင်ႈၵျၢင်ႉတၢင်းၵမ် ပေႃးထိုင်ၶၢဝ်းၽုၺ်ႇၽၢင်ႇတြႃး တီႈၽႂ်တီႈမၼ်းၼၼ်ႉဢေႃႈ။ ၶဝ်လႄႈ ၵျူဝ်းၸႃးဢႃးထုၵ်ႇတြႃးၵၼ်တင်းၽႂ်မၼ်း၊ ၵျႃးထုၵ်ႇတြႃးၵၼ်တင်းၽႂ်မၼ်း ယႃႇပေႁဵတ်းၺၢၼ်ႇသွင်မဵဝ်း ၸိူင်ႉႁဝ်းဝႃႈမိူဝ်ႈၵႆႈၼေႃႈ။ ၺၢၼ်ႇၶဝ်ႈႁေ ၺၢၼ်ႇဢွၵ်ႇႁေၼႆႉ ၶေႃႈၶႆငဝ်ႈမဵဝ်းၼၼ်ႉၵေႃႈ ၺၢၼ်ႇႁဝ်းပေႃးလႆႈၶဝ်ႈ ပေႃးၶဝ်ႈ ၺၢၼ်ႇႁဝ်းပေႃးလႆႈဢွၵ်ႇ ၵမ်ႈၽွင်ႈ မၢႆဝၼ်း ၵဝ်ႈဝၼ်းလႄႈ မိူဝ်ႈၶႃႈ မိူဝ်ႈၼႆႉၶႃႈ မိူဝ်ႈၼႆႉ ပေႃးၶိုၼ်ႈမႃးတႅတ်ႈတႅၵ်ႈ ႁဝ်းဢၵျွင်း လႆႈၵဝ်ႈဝၼ်း တင်းတွင်းဝၼ်း ၶဝ်ႈဝၼ်းဢွၵ်ႇ ဝၼ်းၼႆႉ ပႆႇပေႃးၶေႃႈၶႆၵဝ် ႁႂ်ႈမၼ်းပေႃးလိုမ်းဝၢၼ်ႈလိုမ်းမိူင်းၵႂႃႇ ႁႂ်ႈပေႃးလိုမ်းဝႃႈ သၢဝ်ဢွၵ်ႇမိူဝ်ႈလႂ်ၵေႃႈ ဢွၵ်ႇမိူဝ်ႈၼၼ်ႉ ပေႃးသၢဝ်မႃးဢွၵ်ႇၵေႃႈ ဢွၵ်ႇတမ်းဝႆႉၸိူင်ႉၼႆ ဢၢင်ႈၽႂ်မၼ်းႁေ ၶဝ်ၸဝ်ႈၵျူဝ်းၸႃးၵႂႃႇတႄႉတႄႉဝႃႈဝႃႈ ဢႃႇယုၵီႈၵီႈ သုၵ်ႉသုၵ်ႉသုၵ်ႉဝႃႈၼၼ်လႄႈ ၶႂ်ႈတၢႆတၢႆ ၶႂ်ႈလဵပ်ႈလဵပ်ႈ ဢၼ်ၼႆႉ မၼ်းလႆႈယၢပ်ႇၼႃႇ မၼ်းႁႃယၢပ်ႇၼႃႇ မၼ်းပဵၼ်ယၢပ်ႇၼႃႇ ပေႃးတၢႆလႄႈ သမ်ႉမေႃတၢႆ ဢမႃႇသတိတြႃး မေႃတၢႆၼႆႉ မၼ်းသမ်ႉၶႅၼ်းႁၢင်ႈၸႃႉၼႃႇ။ ႁဵတ်းၼႆဢဝ် သမ်ႉဝႃႈဢမ်ႇလႆႈၼမ်ၵႃႈႁိုဝ်ၼႆၵေႃႈ ဢဝ်ဝႃႈမေႃတၢႆ ၽႂ်မၼ်းၼေႃႈ။ မီးသၢမ်မဵဝ်း ဝၼ်းၵႆႈၵေႃႈ ႁေႃးပၼ်ယဝ်ႉ။ ၵမ်းယဝ်ႉ တီႈၵူၼ်းထဝ်ႈၶဝ် မိူဝ်ႈၵႆႈႁိုဝ်ဢမ်ႇႁူႉ မိူင်းပၼ်ႇၵႆႈႁိုဝ်ဢမ်ႇႁူႉ မီးသၢမ်မဵဝ်းၼႃႇ ပေႃးတေတၢႆၼႃႇ။ ႁိူဝ်ႉၼႃႇၼႃႇ ႁႂ်ႈလႆႈတၢႆမဵဝ်း၊ ၸဵပ်းၼႃႇၼႃႇ ႁႂ်ႈလႆႈတၢႆမဵဝ်းၼိုင်ႈ၊ ဢူၼ်ႈၼႃႇၼႃႇ ႁႂ်ႈလႆႈတၢႆမဵဝ်းၼိုင်ႈ။ ပေႃးတေတၢႆမႃးယဝ်ႉ ပေႃးၼႆ ယႃႇပေဝႃႈ ငိုၼ်းၵဝ်ၶမ်းၵဝ် ပၼ်ဢၢႆႈၼၼ်ႉၼႃႇ ပၼ်ဢႄႇၼႆႉ ဢၼ်ၼၼ်ႉဢၼ်ၼႆႉ ပၼ်ၸဵမ်မိူဝ်ႈႁဝ်းတိုၵ်ႉႁႅင်းၼႆႉၼႆႉ ပၼ်ၼႆႉ မိူဝ်ႈႁဝ်းတိုၵ်ႉႁႅင်းၼႆႉၼႆႉ ႁဝ်းႁၼ်မီးမုၼ်ၸဝ်ႈပႃး မဵဝ်းမူႇၸုမ်းႁဝ်းၼႆႉၵဝ်ၼႃႇ လွမ်တူၺ်းတႄႉ မုၼ်ၸဝ်ႈတႄႉ ႁဝ်းလွမ်တူၺ်းတႄႉ ႁၼ်ၸုၼ်ႉတႄႉဝႆႉၵဝ် မၢင်ၵမ်းၶႅမ်ႉၸုၼ်ႉတႄႉဝႆႉၼႆ သင်ၸၢင်ႈယူႇၼႃႈယူႇၼီႈ ယၢင်ႇၼိုင်ႈၵဝ်ၼေႃႈ။ ၵႃးၵေႃႈပၼ်ပိူၼ်ႈ ႁိူၼ်းၵေႃႈပၼ်ပိူၼ်ႈၼႆ ထၢမ်ဝႃႈ ႁႃႉ သင်ပဵၼ်တၢင်းႁဝ်းဝူၼ်ႉၼႆ သမ်ႉမီးမဵဝ်းၼႃႇ မုၼ်ၸဝ်ႈၼွင်ၶမ်းဝၢင်း မုၼ်ၸဝ်ႈၼွင်ၶမ်းဝၢင်း မိူဝ်ႈႁဵတ်းယႃႁၢၼ်းၼႂ်းသႃႇတေႃႇၸဝ်ႈမိူင်းသူၼႆႉႁေ ၵမ်းၼႆႉ သမ်ႉပဵၼ်ၶၢဝ်းႁဵတ်း ၵႂၢင်းလိၼ်ပျၢၼ်ႇၼမ်ႉၸၢင် ၶၢဝ်းၵႂၢင်းလိၼ်ပျၢၼ်ႇၼမ်ႉၸၢင် ၸၢင်ႈၵၼ်မႃး တႅင်းသၢမ်ၶၼ်တႅင်းၵႃး ၵႂႃႇႁဵတ်းၵႂၢင်းလိၼ်ပျၢၼ်ႇ မဵဝ်းၶိုင်ႈၵမ်းမိူဝ်းလၢတ်ႈ ၵမ်းမိူဝ်းလၢတ်ႈ ဝၼ်းၼႆႉ လႆႈၸၢင်ႈမၼ်းၵႂႃႇတိၵ်းတိၵ်းၶႃႈ ၵမ်းသၢမ်ၶၼ် သၢမ်ၶၼ် ၶႂ်ႈမီးၵေႃႈၶၢႆ ဝူဝ်းၶၢႆၵႂၢႆး ဝူဝ်းၵႂၢႆးၼင် ဝႃႈပဵၼ်ၼၼ် ၼႆႉမႃးလၢတ်ႈၵဝ်လႃႈ ႁဵတ်းၼႆႁင်းမီးၼႃႇ ၽိူဝ်ႇၵွႆပၢႆမႆႈႁိုဝ်ၼႆ ၵဝ်ၶႃႈၵေႃႈ ႁိူၼ်းႁၢင်ႈတူၵ်းၵႆပိူၼ်ႈ မီးႁိူၼ်းသွင်လင်ၵွႆး တေၶၢႆႉႁႃၸွမ်းပိူၼ်ႈ ၵႃႈတီႈပၢင်ႇလေႃႉယဝ်ႉ တေမိူဝ်းယူႇဝၢၼ်ႈပၢင်ႇလေႃႉယဝ်ႉ ၵဝ်ၶႃႈၵေႃႈ ဢၼ်ယူႇဢၼ်ၵိၼ်ၵေႃႈမီး ပေႃးမီးၵေႃႉဢၼ်ယူႇဢၼ်ၵိၼ် ၵဝ်ၶႃႈတေၵႂႃႇၸွမ်းပိူၼ်ႈ ၼၼ်ႉလႆႈဝႆႉၼၼ်ႉၵွၼ်ႇၵႂႃႇ ႁႄႉၼႆ ထၢမ်ဝႃႈ မိူဝ်ႈၵႆႈ ဢၼ်ၼႆႉ ဢဝ်ငိုၼ်းၸၢင်ႈၵႂႃႇ ၵူႈလီၼမ်ႉၸၢင်ႈတႄႉ ဝၼ်းၼိုင်ႈပွၵ်ႈသၢမ်ၶၼ်ၼႆၵေႃႈ ဢမ်ႇၵူဝ်။ ၵူၺ်းၼႃႇ ဢၼ်ဝႃႈ သမ်ႉ ဢၼ်ဝႃႈ ပေႃးမီးၵေႃႉဢၼ်ယူႇဢၼ်ၵိၼ်ၼႆ ၵဝ်ၶႃႈယူႇၸွမ်းပိူၼ်ႈၼႃႇ ဝႃႈၼႆ ၼၼ်ႉလႆႈဝႆႉၼၼ်ႉၵွၼ်ႇၵႂႃႇ ႁႄႉဝႃႈၼႆ။ ၼၼ်ႉလႄႈ ၽူႈဝၢႆးၼၼ်ႉ ပေႃးလူင်ပေႃးၼၢၼ်းၼႆ သမ်ႉၶိုၼ်းဝႆႉသင်ႇၵၢၼ်း ၶိုၼ်းမႃး သမ်ႉမႃးဢွၼ်ယူႇ ဢွၼ်လုၵ်ႈဢွၼ်မေးၼႆ ယူႇဝႆႉၼၼ်ႉၵဝ်ႇၼႆ ၽူႈလုၵ်ႈမေးတၢႆ ၶိုၼ်းမိူဝ်းၶၢမ်ႇတၢင်းၶိုၼ်းထႅင်ႈ ၶၢမ်ႇတၢင်းၶိုၼ်းၼႆ တၢႆၼႂ်းႁၢၼ်းၶိုၼ်းၼိုင်ႈၵဝ်ႇလႆႈ ၼႆႉ ႁဝ်းၶႃႈၸိူဝ်းၼႆႉၼႆၵေႃႈ ၸိူဝ်းၼၼ်ႉၼေႃႈ ယႃႇပေထၢမ် ယႃႇပေဝႃႈ ဢၼ်ၼၼ်ႉဢၼ်ၼႆႉ သင်ပေႃးၸုၼ်ႉၼႃႇ ၸုၼ်ႉတႄႉၽႂ်မၼ်းၼႆၼႃႇ ၸုၼ်ႉတႄႉၽႂ်မၼ်းၼႆၼႆ ၼႆလႄႈ ၶတ်းၸႂ်ၵျူဝ်းၸႃး သိုဝ်ႈၽႂ်ႁဵင်းမၼ်း ပေႃးၸႂ်ၽူင်ႉၽႄႈလႄႈလၢဝ်းယူႇ ၸႂ်တဵၼ်ႈၸႂ်ဝႅၼ်ယူႇ ၸႂ်ၼၼ်ႉယူႇ ပေႃးၼႆၵေႃႈ ၼင်ႇႁိုဝ်မၼ်းတေယဵၼ်ယဵၼ်မႃး ပေႃးၶိုၼ်းၼႆၵေႃႈ ၶိုၼ်းယဝ်ႉ ၶိုၼ်းယဝ်ႉ ၶိုၼ်းယဝ်ႉၼႆ ဢသၢၵ်ႈႁဝ်းၶၢတ်ႇၵႂႃႇတီႈၼႂ်းၼၼ်ႉ ပေႃးၶၢတ်ႇၵႂႃႇၼႂ်းဢမၢတ်ႈသတိတြႃးႁဝ်း ပေႃးၼႆတႄႉ ၸႂ်ႁဝ်းဢမ်ႇၸပ်းဢၼ်လႂ်ဢၼ်လီယဝ်ႉ ပေႃးၼႆ ၽွပ်ႈတၵႃႇၼ လႆႈၶၢႆႉၽုင်ႇမိူင်းၵူၼ်းၼႆႉ မၼ်းပႆႇလႆႈၼိပ်ႉပၢၼ်ႇဝႃႈ လႆႈၶၢႆႉၽုင်ႇမိူင်းၵူၼ်းၼႆႉ ပေႃးၶၢႆႉၽုင်ႇမိူင်းၵူၼ်းယဝ်ႉ သေႃးတႃႇပၼ်ႇၼႆႉ ပႆႇပဵၼ်လႆႈၼႂ်းမိူင်းၵူၼ်းၼႆႉၼႆၵေႃႈ ပေႃးပဵၼ်မိူဝ်ႈလႆႈဢုပႃႇပတိသၼ်ႇထေႇ လႆႈၵႃႈၼၼ်ႉ သြႃႇၸဝ်ႈၶဝ်ႁေႃးတႃႇသေႇ ၵႃႈမိူင်းလၢင်းၶိူဝ်းၼႆႉ ႁဝ်းယိၼ်းဝႃႈ ႁဝ်းဢႃးထုၵ်ႇတႄႉ ၶဝ်ၸဝ်ႈၸိူဝ်းၼႆႉ ၶဝ်ဢဝ်သြႃႇဝုၼ်ႇၼႃႇႁဝ်းၶဝ် မုၼ်ၸၢင်းႁဝ်းၶဝ် သြႃႇၸဝ်ႈဢတိၵ်ႉၸႃႉဝႃႈ တထ တထ သုၶိၼေႃး ထမ်ႇမပတႃႇၼိ ပိရဝုၼ်ႇတိ တၼ်ႇထေႃး ၽိၵ်ႉၶဝေႇ တတုပႃႇတေႃး ဢထ ၶေႃး တေႃး တေႃး တတေႃး ၶိပ်ႉပမေႇဝိ ၸေႇတၽႃႇၵီႇ ႁေႃးတိ ၼေႃႈ။ ပႃႇလိတေႃႇ မီးၼႂ်းထမ်ႇမပတ ငႄႈမႃးၼၼ်ႉ မိူဝ်ႈလႂ်ၵၼ်ၼၼ်ႉၼႃႇ ပဵၼ်ၽုၵ်ႇ မိူဝ်ႈပဵၼ်ၽီၼႆႉၵေႃႈ ၵူၺ်းၽႂ်ၶႂ်ႈလႆႈပဵၼ် ၽႂ်တေၶႂ်ႈပဵၼ် ၽီၵေႃႈၸၢင်ႈတၢႆ သၢင်ၵေႃႈၸၢင်ႈတၢႆ ဢဝ်ၸႂ်ယိူင်းၸူးၼိပ်ႉပၢၼ်ႇ လႆႈလႆႈဢွင်ႈၽႂ်မၼ်း ႁႂ်ႈထိုင်တီႈၼိပ်ႉပၢၼ်ႇပုၼ်ႉ ၸိူင်ႉၼၼ်ၼၼ်ႉၼႆ ပေႃးလႆႈၵေႃႈလႆႈၵႃႈၼၼ်ႉၵမ်း လႆႈၸိူဝ်းမိူဝ်ႈသၢၵ်ႈၶၢတ်ႇပႅတ်ႈ လႆႈၵႃႈၼႆႉၼႆႉၵမ်းၼိုင်ႈဝႃႈ လႆႈမိူဝ်ႈလႆႈဢုပပတိသၼ်ႇထေႇ ဢုပပတိသၼ်ႇထေႇ မၢၵ်ႇၽုၵ်ႇလႆႈပဵၼ်တူဝ်လူင်းမႃး မိူဝ်ႈမၼ်းလႆႈတႄႇသၼ်ႇထေႇ ဢွၵ်ႇၼႂ်းတွင်ႉမႄႈမႃးဢေႈ ၼႂ်းၵွင်ၼႂ်းၶႆႇ ၶႆႇႁိၼ်ၶႆႇၽႃ ၸိူင်ႉၼိဝ်ႉၸမ်ႇ တေႇတသႃႇ ဢၼ်ႇတသႃႇၶဝ်ၸိူဝ်းၼၼ်ႉၸႂ်ႈ။ ဢုပပတိသၼ်ႇထေႇၼႃႇ ၽူႈၽဵတ်ႇၽီၸုင်ၶဝ်ၸိူဝ်းၼၼ်ႉ ၵမ်ႈၼမ်ၼႆႉၵေႃႈ ပဵၼ်ၼၼ်ၼၼ်ႉၵဝ်ယဝ်ႉ။ မိူဝ်ႈၽီၸတုမႁႃႇယဵတ်ႈၶဝ် ၶိုၼ်ႈမိူဝ်းၼိူဝ်ၼႆႉၵေႃႈ လႆႈၼမ် ၸိူင်ႉၼၼ်ၼၼ်ႉၵဝ်ယဝ်ႉ။ လႆႈပဵၼ်ၸိူင်ႉၼၼ်ၵူႈၵူႈယဝ်ႉၼႆ ၽူပ်ႉၼႆလႄႈ ဢုပပတိသၼ်ႇထေႇၼႆ ယုၵ်ႉၶၸူးၶဝ်ၼႆႉ သၼ်ႇထေႇသီႇမဵဝ်း ၸွမ်းၵူၼ်းၶဝ်ၼႆႉၵဝ်ယဝ်ႉ။ ယုၵ်ႉၶၸူးၶဝ်ဝႆႉတႄႉ ၼႆ ၵမ်းၼႆႉ မိူဝ်ႈၵၼ်ၼၼ်ႉ ပႆႇလႆႈၼႆ မိူဝ်ႈၼိုင်ႈ မီးၼိမိတ်ႉၽယႃးပေႃႇမႃး ပေႃးသႃႇသၼႃႇၽြႃးပဵၼ်ၸဝ်ႈ သဵင်ႈယဝ်ႉဝႃႈၼႆ ပိတၵၢတ်ႈသၢမ်ၵွင် တေယဵၼ်းပဵၼ်ၼိမိတ်ႉၽယႃးႁေႃး ႁေႃးတြႃး 7 ဝၼ်း 7 ၶိုၼ်း။ မၼ်းလႆႈပွင်ႇတီႈတူၼ်ႈၺွင်ႇတီႈ ဢၼ်မၸ်ႉၸျိမတေႇတ ၺွင်ႇပေႃးထိၼၼ်ႉ ၼင်ႇၵဝ်ႇဝႃႈ တေပွင်ႇပဵၼ်ပႃးၵၼ်ၼၼ်ႉၼေႃႈ။ ၸဝ်ႈတေႁေႃးတြႃး ပိတၵၢတ်ႈသၢမ်ၵွင်ၼႆႉ တြႃးၵျၢမ်းၵၢၼ်ႇ ပိတၵၢတ်ႈသၢမ်ၵွင်လူင်ၼႆႉ ယိူင်းထၢတ်ႈတေႃႇၸိူဝ်းၼၼ်ႉ ၶိုၼ်းၸူးဢၼ်ပဵၼ်ၼိမိတ်ႉၽၢင်ၽၢင် ၽြႃးပဵၼ်ၸဝ်ႈႁေႃး။ မိူဝ်ႈၼိမိတ်ႉၽယႃးႁေႃးၼႆႉ ၵူၼ်းၵူၼ်းၵေႃႈ ဢမ်ႇႁႂ်ႈထွမ်ႇ၊ ပဵၼ်ၽီၶဝ်သၢင်ၶဝ် လၼ်ႈလွၼ်ႈယဝ်ႉ လႆႈၵူႈသီၵူႈငႃႉ ၵိုဝ်းၵိုဝ်းၼိုင်ႈ တိုၼ်ႇၵၼ်ၼႆႉ လႆႈသေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇၼႆႉ လႆႈပဵၼ်ၼမ်ၼႃဝႃႈ။ ၸိူဝ်းမီးၸိူဝ်ႉမၢၵ်ႈၸိူဝ်ႉၽူဝ်ႇဝႆႉ ႁႃဝႆႉၼႂ်းသႃႇသၼႃႇၸဝ်ႈၵေႃးတမၼႆႉ သမ်ႉမႃးပႆႇလႆႈၼႂ်းဢၼ် ပိတ်ႉၸုပၢၼ်ႇၸၢတ်ႈၼႆႉၼႆၵေႃႈ ၸဵတ်းၸၢတ်ႈၼၼ်ႉ တေလႆႈ။ ၼႂ်းၼၼ်ႉ ၸဵတ်းၸၢတ်ႈၵေႃႈ ယင်းဢမ်ႇပႆႇလႆႈၼႆ တေၶၢႆႉၽုင်ယဝ်ႉ။ ပေႃးၶၢႆႉၽုင်ၵႂႃႇယဝ်ႉ ပေႃးၼႆ ၽႅဝ်ၵႂႃႇတီႈၼႂ်းမိူင်းၽီၵၼ်ၼၼ်ႉၼၼ်ႉ ၼႂ်းမိူင်းၽီမိူင်းၵူၼ်း ႁဝ်းဝႃႈ ၸဵတ်းၸၢတ်ႈၼၼ်ႉလႃႈ မိူင်းၽီမိူင်းၵူၼ်း တေလႆႈၸဵတ်းၸၢတ်ႈၼၼ်ႉ တေလႆႈဢႃႈ။ ပေႃးဢမ်ႇလႆႈၼႆၵေႃႈ မိူဝ်ႈၼိမိတ်ႉၽယႃးၵေႃႈၼၼ်ႉ တေလႆႈယဝ်ႉ တေလႆႈယဝ်ႉၼႆ ပေႃးမီးၸိူဝ်ႉမၢၵ်ႈၸိူဝ်ႉၽူဝ်ႇ ပေႃးဢမ်ႇလႆႈၸိူဝ်ႉမၢၵ်ႈ ပေႃးဢမ်ႇမီးၸိူဝ်ႉမၢၵ်ႈၸိူဝ်ႉၽူဝ်ႇ ပေႃးၼႆၵေႃႈ တေၸၢႆးႁိုဝ်လႃႇ ၼူၺ်ႇၵႃႈၶူဝ်ဝႆႉယဝ်ႉ ၶူဝ်လူင်ၼႂ်းမိူင်း ၼႄႇလေႃးၵၼႆႉ တင်းမူတ်းတင်းသဵင်ႈဢႃႈ၊ ၶူဝ်ၼႂ်းၼႄႇလေႃးၵၼႆႉ တင်းမူတ်းတင်းသဵင်ႈ မၼ်းဢမ်ႇပူၼ်ႉလႆႈ။ ၼင်ႇႁိုဝ်ႁဝ်း သြႃႇတၵႃႇ သြႃႇတပႄး တင်းမူတ်းတင်းသဵင်ႈ တေပူၼ်ႉၼႂ်းၼႄႇလေႃးၵၼႆႉၼႆ တၵႃႇတၵႃႇမ ယိင်းၸၢႆးၶဝ် တူၺ်းလီလီလူး။ မုၼ်ၸဝ်ႈၼႆႉ မႃးသင်ႇသွၼ်သုင်းမႃး လိူဝ်သူတၵႃႇယိင်းၸၢႆးလႄႈ တွၵ်ႇသႂ်ႇ တွၵ်ႇသႂ်ႇ ပေႃးၼႆၸိုင် ဢမ်ႇပေႃးမီးၽႂ် မီးတြႃးပျႃႉသႃႇၶဝ်ၸဝ်ႈဝႆႉ။ ပေႃးၸႅတ်ႈတြႃးမၼ်းၼႆ တွၵ်ႇသႂ်ႇ တွၵ်ႇသႂ်ႇ ၸင်းလႄႈဝႃႈ ဢမ်ႇၸႂ်ႈ။ ၶႂ်ႈႁႂ်ႈလီၸဝ်ႈဢိူၺ်း ၶဵဝ်ႈၶဵဝ်ႈဝၼ်းဝၼ်း ၶဵဝ်ႈၶဵဝ်ႈဝၼ်းဝၼ်း လုပ်ႈလုပ်ႈလဝ်ႈလဝ်ႈ လူဝ်ႇသင် လူဝ်ႇသင်ဢႃႈ ၶႂ်ႈၵိၼ်သင်ၼႃႇ တၢင်းၵိၼ်ဢႃႇႁႃႇရလႄႈ ၼႆႉ ၵၼ်ထၢမ်တူၺ်းၼေႃႈ။ ၶႂ်ႈၵိၼ်ၶဝ်ႈသဵၼ်ႈၶႃႈ ဝၼ်းၵၢတ်ႇၵေႃႈ ဢမ်ႇၸႂ်ႈ ၽႂ်ၵေႃႈဢမ်ႇႁဵတ်းၶဝ်ႈသဵၼ်ႈ ၸဝ်ႈဢိူၺ်း လႅၼ်ႈၵႂႃႇႁႃၽႅဝ်ၼိုင်ႈ ၵၢတ်ႇဝၢၼ်ႈၸီႇပုၼ်ႉဝႃႈ ဢလူဝ်ႇလူဝ်ႇ တူၺ်းလူး ၼင်ႇႁိုဝ်ယေႃးၵီႇၶဝ်ၼေႃႈ။ သီတႄႉၵေႃႈ ထၢင်ႇလူၺ်ႈယေႃး ပဵၼ်တြႃး ၶႂ်ႈယွၼ်းၵိၼ် မၼ်းၸႂ်ႈပဵၼ်လေႃးၽႃႉဢဝ်ၼေႃႈ။ ပဵၼ်လေႃးၽႃႉယႃႈသႃႇယုင်ႇ ထၢင်ႇလူၺ်ႈတြႃး ၶႂ်ႈယွၼ်းၵိၼ်လႆႈၼေႃႈ မႆႈၸႂ်ၵႂႃႇၼႆ။ ၸိူင်ႉၼၼ် တႃႇၼၼ်ႉယဝ်ႉၼႆႉ ၼင်ႇႁိုဝ်လႄႈ တေလႆႈတြႃး ၽႂ်မၼ်း သြႃႇသမႃးၵေႃႈ ၶတ်းၸႂ်ၵျူဝ်းၸႃး၊ ယေႃးၵီႇတပႄးၶဝ်ၵေႃႈ ၶတ်းၸႂ်ၵျူဝ်းၸႃး သိုပ်ႇၽႂ်ယိူင်းမၼ်း ၼင်ႇႁိုဝ်တေလႆႈဝႆႉ ၸိူဝ်ႉမၵ်ႉၸိူဝ်ႉၽူဝ်ႇ။ ပေႃးယင်းပႆႇလႆႈ မၵ်ႉၽူဝ်ႇၼိပ်ႉပၢၼ်ႇ တီႈၵတ်းတီႈယဵၼ် ၼိရေႃးထသေ ပေႃးၼႆၸိုင် တီႈတႄႉၼႆႉ ၸူးဢၼ်ၵႂႃႇတႄႉ ႁွၼ်ႇၶႂ်ႈၵႂႃႇ ဢိူဝ်ႈ တေႃႈလဵဝ်ဝႃႈၵူၺ်း။ သင်ဝႃႈၵႂႃႇတႄႉ မၼ်းယိုတ်းၶိုၼ်းႁူမ်ႈလဵဝ်ၵဝ် ယိုတ်းၶိုၼ်းႁူမ်ႈလဵဝ်ၵဝ်ဢႃႈ။ ထမ်ႇမတၢၼ်ႇ မႁႃႇၸီႇ တႅမ်ႈဝႆႉၼႂ်းၵျၢမ်းၵၢၼ်ၼႆႉၼႃႇ၊ မႁႃႇထမ်ႇမၵထိၵၶဝ် တႅမ်ႈဝႆႉၼႃႇ။ မီးတၵႃႇၵေႃႉ ယွၼ်းဝႆႈၽြႃး ဝႆႈႁႅင်းဢၵျႃႉ ပေႃးဝႆႈၸဝ်ႈၽြႃး ႁႅၼ်ၼႃႈႁႅၼ်ၵၢင်ၽြႃးၼႆႉ ဢေႃးၵႃႇသၵႃႇယၵင်ႇ ဝၸီႇၵင်ႇ မၼေႃးၵင်ႇ ဢၢႆႈသုတ်းတွင်း ဢၢႆႈၵႂၢမ်းမၼ်း တိတ်းၶိုၼ်ႈတိတ်းလူင်း ယွၼ်း ႁၢင်ႈမၼ်း ၶႂ်ႈႁႂ်ႈၸဝ်ႈၽြႃးယိၼ်းဝႆႉ ၼႃႇ ႁၢင်ႈမၼ်း ၶႂ်ႈႁႂ်ႈၸဝ်ႈၽြႃးယိၼ်းဝႆႉ။ ၸွင်ႇဝႃႈ မၼ်းၵေႃႈႁွင်ႉႁႅင်းၼႃႇ ၸိူင်ႉၼၼ် လဵပ်ႈသၢႆႉလဵပ်ႈၶႂႃ ၵႂႃႇတူၺ်းမၼ်း လႄႈ ၶႅၼ်းၶႅမ်ႉၼႃႇယဝ်ႉ ႁၼ်ၸေးလီၼႃႇယဝ်ႉယဝ်ႉ။ ၸဝ်ႈၽြႃးဢိူဝ်ႈ တေၵႂႃႇယိၼ်းၼႃႇ၊ ၸဝ်ႈၽြႃးဢိူဝ်ႈ တေၵႂႃႇယိၼ်းၼႃႇ။ ႁဝ်းလူဝ်ႇယိၼ်းၼႃႇ ႁဝ်းၵွႆးလူင် ႁဝ်းႁူႉၵွႆးႁဝ်းၼႆႉ တီႈၵျၢင်ႉမၼ်းၼေႃႈ၊ ႁဝ်းႁူႉၵွႆးႁဝ်းဢိူဝ်ႈ။ ႁဝ်းၵွႆးဢႃႈ ဢၼ်ႁဝ်းၶိုၼ်းပိုင်ႈဢိင်တူဝ်ၸႂ်ႁဝ်းၸဝ်ႈၵဝ်ႇ ၶုပ်းဝႆႉၼႆ ယုၵ်ႉဢဝ် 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 ငူပ်ႉၵၼ်ယဝ်ႉ။ ၶျႃႉလူင်းယဝ်ႉ ထိယဝ်ႉ ၵူမ်ႈယဝ်ႉ ထိယဝ်ႉ ငွၵ်ႈၶိုၼ်ႈယဝ်ႉ တိူၵ်ႈယဝ်ႉ ယုၵ်ႉၶိုၼ်ႈယဝ်ႉ ထိယဝ်ႉ ၶႂ်ႈဝႃႈယဝ်ႉ ဢေႃးၵႃႇသယဝ်ႉ ၸဝ်ႈမႃးတွင်းတီႈသူၽေဝႃႈ ဢၼ်ၼႆႉ ပေႃးႁဵတ်းၼႆ ပေႃးၼႆ ၸွင်ႇမႅၼ်ႈၼင်ႇၵျၢမ်းၵၢၼ်ၼၼ်ႉ ၽြႃးပဵၼ်ၸဝ်ႈႁေႃး တၵႃႇၶဝ်လႄႈ ၸႂ်ႈ ဢိမႃႇယ ထမ်ႇမႃႇၼုထမ်ႇမပတိပတိယ ပုတ်ႉထံ ပူႇၸေႇမိ။ ဢိမႃႇယ ထမ်ႇမႃႇၼုထမ်ႇမပတိပတိယ ထမ်ႇမံ ပူႇၸေႇမိ။ ဢိမႃႇယ ထမ်ႇမႃႇၼုထမ်ႇမပတိပတိယ သင်ႇၶံ ပူႇၸေႇမိ။ လႆႈယင်းၽႂ်မၼ်းႁိုဝ်ၼၼ်ႉ။ အထ ဢိမႃႇယ ပတိပတိယ ၸႃႇတိ ၸရႃႇ ပျႃႇထိ မရၼံ ဢပရိမုင်ႇသိတႃႇမိ။ မၼ်းဝႃႈသင်ဝႆႉ ဢိမႃႇယ ထမ်ႇမႃႇၼုထမ်ႇမပတိပတိယ ဢီႈၸိူင်ႉဝႃႈ ပတိပတ်ႉၽိတ်ႉ ဢၼ်ဢဝ်ၵျၢင်ႉဝႃႈ လေႃးၵုတ်ႉတရႃႇၼႆႉ လဵဝ်တေႃႇ ၸိူင်ႉဝႃႈ ပတိပတ်ႉၽိတ်ႉ ဢၼ်ၵိုင်ႇလႅပ်ႈၵၼ်တင်း လေႃးၵုတ်ႉတရႃႇလႄႈ လွင်ႈၵျၢင်ႉတၢင်းၵမ်ၼႆႉ ပုတ်ႉထံ တီႈၽြႃးပဵၼ်ၸဝ်ႈၼၼ်ႉ ပူႇၸေႇမိ ပူႇၸေႃႇတီႈၶႃႈယဝ်ႉ ဝႃႈၼႆႁိုဝ်။